ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ပီမႂ်ႇသၢင်းၵျၢၼ်ႇ ၶၢဝ်းပွႆးသွၼ်းၼမ်ႉထိုင် ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 17 လိူၼ်ဢေႇပရႄႇ လိူၼ်ထူၼ်ႈ 4 ပီ 2024၊ ပီတႆး 2118 ၼီႈ လိူၼ် 5 မႂ်ႇ 9 ၶမ်ႈ ၼႆၶႃႈဢေႃႈ မိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ၊ မိူဝ်ႈၼႆႉပဵၼ်ဝၼ်းပုတ်ႉၶႃႈဢေႃႈ။ ၵူႈဝၼ်းတႄႉ ႁဝ်းၶႃႈတေမီးႁူပ်ႉထူပ်းၵၼ်တင်း ႁူဝ်ပဝ်ႈၵေႃလိလၢႆး လႄႈ ၾိင်ႈငႄႈတႆးဝဵင်းၵဵင်းမႂ်ႇ မႃးဢွၵ်ႇလၢႆးၵၢၼ်ၸွမ်းႁဝ်း ၼႆၶႃႈၼေႃႈ ၵူႈဝၼ်းပုတ်ႉၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႆႉသမ်ႉ ယိင်းငိုၼ်းႁွမ်ၶဝ် ဢိုတ်းလုမ်းဝႆႉၼႆလႄႈ ဢၼ်သဵင်ဢၼ်ၼႆႉၵေႃႈ တေပဵၼ်ဢၼ်ဢတ်းသဵင်ဝႆႉႁႄ မႃးပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶဝ်ၶႃႈ ၶိုၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီ ၶႅၼ်းတေႃႈ ပႂ်ႉႁပ်ႉထွမ်ႇပၼ်သေၵမ်းၼႆၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ဝၼ်းမိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ လႆႈမႃးၵေႃႉလဵဝ်လႄႈ လႆႈႁၢင်ႈႁႅၼ်းဢဝ်မႃး တင်းလွင်ႈ မၢၵ်ႇမႅင်းၾင်လိၼ် လႄႈ မၢၵ်ႇၵွင်ႈၸိုၼ်းယၢမ်း တုမ်ႉတိူဝ်ႉၵူၼ်းမိူင်း ၼမ်မႃးလိူဝ်ၵူႈပီ သၢမ်ပုၼ်ႈၼႆၶႃႈ။ တေမႃးဢုပ်ႇၶႆႈၼႄၵၼ်ၵႂႃႇ တီႈၼႂ်းတွၼ်ႈႁူဝ်ၶေႃႈဢၼ်ၼႆႉၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇတီႈလႂ်သေ ၶဝ်ႈမႃးႁပ်ႉထွမ်ႇ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၵေႃႈ တူင်ႉတၵ်ႉမႃးဝႆႉလႆႈ တီႈတၢင်းၶွမ်းမႅၼ်ႉၼႆၶႃႈဢေႃႈ။ ယိင်းငိုၼ်းႁွမ် တေမႃးလူဢၢၼ်ႇၶိုၼ်းယူႇၼႆၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃး ၼင်ႇႁိုဝ် တၢင်းႁူႉတၢင်းႁၼ် ဢၼ်ႁဝ်းၶႃႈ မႃးပိုၼ်ၽႄႈၼႄၵၼ်ၼႆႉ ၼင်ႇႁိုဝ် ၵူၼ်းတင်းၼမ် ပေႃးတေလႆႈႁူႉႁၼ်ၸွမ်း မိူၼ်ၼင်ႇႁဝ်းၶႃႈ လႆႈႁူႉလႆႈငိၼ်းၼႆၶႃႈဢေႃႈ။ ယွၼ်းတၢင်းႁူမ်ႈမိုဝ်းထိုင် ပီႈၼွင်ႉႁဝ်းၶဝ်ၶႃႈ သျႄးပၼ်ၼမ်ၼမ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးၵႂႃႇတူၺ်းၸွမ်းၵၼ်ဝႃႈ တေမီးလွင်ႈၸိူင်ႉၼင်ႇႁိုဝ် ၵဵဝ်ႇလူၺ်ႈမၢၵ်ႇမႅင်းၾင်လိၼ်ၼႆၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၸဵမ်ဢဝ်ၵၢၼ်မိူင်း ၵၢၼ်သိုၵ်း တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈမိူင်းတႆးႁဝ်းၶႃႈၼႆႉ ဢမ်ႇၼိမ်သဝ်း၊ ပၢင်တိုၵ်းၵေႃႈပဵၼ်ၵႂႃႇၵူႈတီႈၵူႈတၢင်း ၶႂ်ႈဝႃႈၵူႈဝၼ်း သမ်ႉပေႃးဢမ်ႇထၢတ်ႇပတ်းပိုၼ်ႉတူဝ်ႈမိူင်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမီးပၢင်တိုၵ်းမႃးၼႆ ၸုမ်းယိပ်းၵွင်ႈၵၢင်ႇၼႆႉ ဢမ်ႇဝႃႈသိုၵ်းမၢၼ်ႈၵေႃႈယဝ်ႉ သိုၵ်းၸၢဝ်းၶိူဝ်းၸုမ်းလႂ်ၵေႃႈယဝ်ႉ ပေႃးၶဝ်ၸိုဝ်ႈဝႃႈပဵၼ်ၸုမ်းယိပ်းၵွင်ႈၵၢင်ႇယူႇၼႆၼႆႉ ၶဝ်တိုၼ်းတေၸႂ်ႉမၢၵ်ႇမႅင်းၾင်လိၼ်ၼႆၶႃႈဢေႃႈ။ ၵူၺ်းၵႃႈ ၼႂ်းဢၼ်ၶဝ်ၸႂ်ႉၼၼ်ႉ ၶဝ်သမ်ႉဢမ်ႇဝူၼ်ႉသွၼ်ႇထိုင်ပုၼ်ႈၵူၼ်းမိူင်းၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၵူၼ်းမိူင်းၸိူဝ်းဢၼ်ၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ်ၵေႃႈ လႆႈဝႃႈၼမ်ၶိုၼ်ႈမႃးလိူဝ်သေၵဝ်ႇ ၵူႈမိုဝ်ႉၵူႈဝၼ်းယူႇတိၵ်းတိၵ်းၼႆၶႃႈဢေႃႈ။ ဢၼ်ယဵပ်ႇၺႃးမၢၵ်ႇမႅင်းၾင်လိၼ်သေ ပဵၼ်ၽေးတုမ်ႉတိူဝ်ႉထိုင်တၢႆၼႆႉ မိူင်းတႆးႁဝ်းၶႃႈၼႆႉ ၼမ်လိူဝ်သေပိူၼ်ႈထီႉသွင် တီႈၼႂ်းမိူင်းႁူမ်ႈတုမ်ၼႆၶႃႈ။ ၼႆႉၵေႃႈယူႇတီႈ ယူႇၼီႇသႅပ်ႉ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၼႂ်းပီ 2023 ပူၼ်ႉမႃးၼႆႉ ၵူၼ်းမိူင်းဢၼ်ယဵပ်ႇၺႃးမၢၵ်ႇမႅင်းၾင်လိၼ်သေ မၢတ်ႇၸဵပ်း ယဝ်ႉၵေႃႈလူႉတၢႆၼႆႉ ၼမ်လိူဝ်သေမိူဝ်ႈပီ 2022 ပူၼ်ႉမႃးၼႆႉၶႃႈဢေႃႈ။ ၵေႃႈယူႇတီႈၸုမ်းယူႇၼီႇသႅပ်ႉသေ လႆႈၵဵပ်းသဵၼ်ႈသၢႆမၢႆ ယဝ်ႉၵေႃႈပိုၼ်ၽၢဝ်ႇဢွၵ်ႇၵႂႃႇ မိူဝ်ႈၼႂ်းႁူဝ်လိူၼ်ဢေႇပရႄႇ လိူၼ်ၼႆႉၶႃႈၼေႃႈ ပိုၼ်ၽၢဝ်ႇဝႆႉဝႃႈ 2023 ၼႆႉ ၵူၼ်းယဵပ်ႇၺႃးမၢၵ်ႇမႅင်းၾင်လိၼ် လူႉတၢႆမၢတ်ႇၸဵပ်းၸိူဝ်းၼႆႉ ၼမ်လိူဝ်သေ 2022 ၼႆၶႃႈဢေႃႈ။ ပေႃးမႃးတူၺ်းၶိုၼ်းၼႆ မိူဝ်ႈပီ 2022 ၼၼ်ႉ ၵူၼ်းမိူင်းဢၼ်ယဵပ်ႇၺႃးမၢၵ်ႇမႅင်းၾင်လိၼ်သေ မၢတ်ႇၸဵပ်း ယဝ်ႉၵေႃႈလူႉတၢႆၼႆႉ တင်းမူတ်းမူတ်းၼႆႉ ႁူမ်ႈၵၼ်ၵေႃႈတေမီး 30 ဢေႃႈ ၼေႃႈ ၽိတ်းၶႃႈၼေႃႈ 390 ၵေႃႉၼႆၶႃႈဢေႃႈ။ ၼႆႉပဵၼ်ပီ 2022။ ၵူၺ်းၵႃႈ မႃးတူၺ်းၶိုၼ်းတီႈၼႂ်းပီ 2023 ၼႆႉသမ်ႉ ဢၼ်မၢတ်ႇၸဵပ်းလႄႈလူႉတၢႆ ႁူမ်ႈၵၼ်ၵေႃႈတေမီး 1052 ၵေႃႉၼႆၶႃႈ။ ၶိုၼ်ႈမႃးပဵၼ်လၢႆပုၼ်ႈၶႃႈၼေႃႈ။ မိူဝ်ႈၼႂ်းပီ 2022 ၼၼ်ႉ ယင်းဢမ်ႇတဵမ် 400 ၶႃႈၼေႃႈ။ ၵူၺ်းၵႃႈ 2023 ၼႆႉသမ်ႉ 1000 ပၢႆၼႆၶႃႈဢေႃႈ။ ၼႂ်းၼၼ်ႉ ပေႃးဝႃႈမႃးၸႅၵ်ႇတူၺ်းၼႆ ၵူၼ်းဢၼ်လႆႈလူႉတၢႆၵႂႃႇၼႆႉ တေမီးယူႇ 188 ၵေႃႉ လႄႈ ဢၼ်မၢတ်ႇၸဵပ်းသမ်ႉ တေမီး 864 ၵေႃႉၼႆၶႃႈ။ ဢၼ်ၼႆႉပဵၼ်သဵၼ်ႈမၢႆ ပတ်းပိုၼ်ႉတူဝ်ႈမိူင်းဢေႃႈၶႃႈၼေႃႈ၊ ၼႂ်းမိူင်းမၢၼ်ႈတင်းမူတ်းမူတ်းယဝ်ႉၼႆၶႃႈဢေႃႈ။ လႄႈ ၼႂ်းၼၼ်ႉၼႆႉ တေပႃးလုၵ်ႈဢွၼ်ႇ တႃႇ 59 ၵေႃႉ ယူႇၼီႇသႅပ်ႉတႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ၵေႃႈတေၵႆႉၵႆႉယၢမ်ႈငိၼ်းယူႇ လုၵ်ႈဢွၼ်ႇၵႂႃႇဢဝ်မၢၵ်ႇမႃးႁႄ မႃးလဵၼ်ႈတႅၵ်ႇႁႄ တိူဝ်ႉတၢႆၵႂႃႇ မၢတ်ႇၸဵပ်းၵႂႃႇႁႃႉ ၸိူဝ်းၼႆႉမီးမႃးၶႃႈၼေႃႈ။ လိူဝ်သေၵူၼ်းလူင်ယဝ်ႉ လုၵ်ႈဢွၼ်ႇၵေႃႈ ယင်းလႆႈႁပ်ႉၽွၼ်းတုမ်ႉယွၼ်ႈဢၼ်ၼႆႉပႃးၼႆၶႃႈဢေႃႈ။ လႄႈ ပေႃးႁဝ်းၶႃႈမႃးတူၺ်းၼႆ မိူင်းႁူမ်ႈတုမ်မၢၼ်ႈၼႆၼႆႉၵေႃႈ တေၸႅၵ်ႇပဵၼ်လၢႆတိူင်းလၢႆၸႄႈမိူင်း တွင်ႇၸႂ်ႈၶႃႈ။ လႄႈ ၼႂ်းၼၼ်ႉၼႆႉ ပိုၼ်ႉတီႈဢၼ်မီးၽေး ဢၼ်လႆႈႁူပ်ႉၽေးမၢၵ်ႇမႅင်းၽင်လိၼ် ၼမ်လိူဝ်သေပိူၼ်ႈသုတ်း ၵေႃႈပဵၼ်တိူင်းၸႄႈၵႅင်းၼႆၶႃႈဢေႃႈ။ တိူင်းၸႄႈၵႅင်းၼႆႉ မီးယူႇ 35% ၼႂ်း 100 ၼၼ်ႉ မီး 35 ၵေႃႈလႆႈဝႃႈ မီးၵူၼ်းဢၼ်လူႉတၢႆ မၢတ်ႇၸဵပ်းယွၼ်ႉမၢၵ်ႇမႅင်း ၼမ်လိူဝ်သေပိူၼ်ႈသုတ်း တီႈၼႂ်းမိူင်းမၢၼ်ႈၼႆၶႃႈဢေႃႈ။ လႄႈ မိူင်းတႆးသမ်ႉပဵၼ်ၼမ်လိူဝ်သေပိူၼ်ႈထီႉသွင် ၼႂ်း 100 ၼၼ်ႉ မီး 12% ၶွင်ပတ်းပိုၼ်ႉၸိုင်ႈမိူင်း မိူင်းႁူမ်ႈတုမ်မၢၼ်ႈၼႆၶႃႈ။ မိူၼ်ၼင်ႇမိူဝ်ႈၼႂ်းႁၢင်ပီ 2023 ၼၼ်ႉ တီႈတိူင်းၸႄႈၵႅင်းၼႆႉ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈ လႄႈ ၸုမ်းသၢၼ်ၶတ်းၸဝ်ႈဢႃႇၼႃႇသိုၵ်း ၸုမ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉ ပၢင်တိုၵ်းၼႆႉပဵၼ်မႃးႁၢဝ်ႈႁႅင်း ၵပ်းပႃႈၼမ်ၵေႃႈ တေပဵၼ်တီႈဝဵင်းၵေႃလၢင်း လႄႈ တင်းဝဵင်းသိူဝ်ၼႆၶႃႈဢေႃႈ။ တီႈၼၼ်ႈၼႆႉ လုၵ်ႈဢွၼ်ႇၵႂႃႇၵဵပ်းဢဝ်မၢၵ်ႇၵွင်ႈလူင် RPG ဢၼ်ၵိုတ်းဝႆႉၽွင်းပၢင်တိုၵ်းၼၼ်ႉသေ ဢဝ်မႃးလဵၼ်ႈလႄႈ တႅၵ်ႇတိူဝ်ႉသႂ်ႇတၢႆထင်တီႈ တင်းသၢမ်ၵေႃႉပေႃႈမႄႈလုၵ်ႈၼႆၶႃႈဢေႃႈ။ လွင်ႈၼႆႉ ၵူၼ်းမိူင်းၵေႃလၢင်းၵေႃႉၼိုင်ႈၵေႃႈ လၢတ်ႈဝႆႉဝႃႈ ၵေႃႉပဵၼ်မႄႈၼၼ်ႉ ဢႃႇယုတိုၵ်ႉမီး 36 ပီၵူၺ်း၊ လုၵ်ႈမၼ်းသွင်ၵေႃႉသမ်ႉ ၵေႃႉၼိုင်ႈဢႃႇယု 4 ၶူပ်ႇ ထႅင်ႈၵေႃႉၼိုင်ႈၵေႃႈ ဢႃႇယု 16 ၶူပ်ႇၼႆၶႃႈၼေႃႈ၊ ယင်းတိုၵ်ႉၵေႃႉလဵၵ်ႉယူႇၼႆၶႃႈဢေႃႈ။ ၵႃႈၶဝ်ပေႃႈမႄႈလုၵ်ႈၼႆႉ လႆႈလူႉတၢႆၵႂႃႇ မိူဝ်ႈလဵဝ်ၵၼ် ၽွင်းမိူဝ်ႈလဵဝ်ၵၼ်ၼၼ်ႉၶႃႈၼေႃႈ၊ တၢႆထင်တီႈၶႃႈ။ မိူၼ်ၼၼ်ၼင်ႇၵဝ်ႇ တီႈဝဵင်းသိူဝ်ၵေႃႈ မိူဝ်ႈၽွင်းလိူၼ်သႅပ်ႇထႅမ်ႇပႃႇၼၼ်ႉ လုၵ်ႈဢွၼ်ႇလဵၼ်ႈမၢၵ်ႇၵွင်ႈ ဢၼ်ၵိုတ်းၽွင်းပၢင်တိုၵ်းၼၼ်ႉၼင်ႇၵဝ်ႇ လႄႈ တႅၵ်ႇတိူဝ်ႉသႂ်ႇတၢႆၵေႃႉၼိုင်ႈ မၢတ်ႇၸဵပ်းႁူၵ်းၵေႃႉၼႆၶႃႈဢေႃႈ။ တီႈၸႄႈဝဵင်းၵၢတ်ႇလိုဝ်း လႄႈ ဝဵင်းၵၢၼ်ႉၵေႃး ဢၼ်မီးလႅၼ်ၶႅၼ်ႈ တိူင်းၸႄႈၵႅင်း လႄႈ မိူင်းၶျၢင်းၼၼ်ႉသမ်ႉ ၵူၼ်းမိူင်းယဵပ်ႇၺႃးမၢၵ်ႇမႅင်းၽင်လိၼ်သေ မီးလွင်ႈမၢတ်ႇၸဵပ်းလူႉတၢႆမိူၼ်ၵၼ်ၼႆၶႃႈ။ ၼႆႉၵေႃႈပဵၼ်တီႈၼႂ်းတိူင်းၸႄႈၵႅင်း ဢၼ်ႁဝ်းၶႃႈဝႃႈ ပဵၼ်ပိုၼ်ႉတီႈ ဢၼ်မီးၵူၼ်းမိူင်း လႆႈႁူပ်ႉၽွၼ်း ယွၼ်ႉၽေးမၢၵ်ႇမႅင်းၽင်လိၼ် ၼမ်လိူဝ်သေပိူၼ်ႈသုတ်းၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၶႃႈၼေႃႈ ဢၼ်ႁွင်ႉဝႃႈ Chinland Defense Force ၵလေႃး ၵပေႃး ၵၢင်ႉၵေႃးၼႆၶႃႈၼေႃႈ ၸုမ်းၵႅတ်ႇၶႄၵူၼ်းမိူင်းၸိူဝ်းၼႆႉတႄႉၵေႃႈ လၢတ်ႈဝႃႈ ဢၼ်ၸႂ်ႉမၢၵ်ႇမႅင်းၽင်လိၼ်ၼႆႉ မီးသိုၵ်းမၢၼ်ႈၵူၺ်းၼႆၶႃႈၼေႃႈ။ သိုၵ်းမၢၼ်ႈၵူၺ်းတေၸႂ်ႉၼမ်။ သိုၵ်းမၢၼ်ႈၼႆႉ ၶဝ်ၵႆႉပူၼ်ႉပႅၼ်လႅၼ်ၶႅၼ်ႈပိုၼ်ႉတီႈတပ်ႉၶဝ်သေယဝ်ႉၵေႃႈ ၵႂႃႇႁၢင်ႈၵၢင်ထိုင်ပိုၼ်ႉတီႈဢၼ်ၵူၼ်းမိူင်းၵႂႃႇမႃးၼႆၶႃႈၼေႃႈ။ ပေႃးပဵၼ်မၢၵ်ႇသိုၵ်းမၢၼ်ႈႁၢင်ႈၵၢင်ၼႆ ၶဝ်တေဢဝ် ဢႅပ်ႇၵေႃႇႁူမ်ႇသေ ႁၢင်ႈၵၢင်ဝႆႉ ၸွမ်းလႅၼ်ႁႆႈလႅၼ်သူၼ်ၵူၼ်းမိူင်းၸိူဝ်းၼႆႉပႃးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယူႇတီႈၸုမ်း PDF ဢၼ်ႁွင်ႉဝႃႈ Chinland Defense Force ၼႆၶႃႈၼေႃႈ ဢၼ်ၼႆႉတႄႉၵေႃႈလၢတ်ႈဝႃႈ ဢၼ်ၵူၼ်းမိူင်းၵႂႃႇတုမ်ႉတိူဝ်ႉၼႆႉ ပဵၼ်ယွၼ်ႉသိုၵ်းမၢၼ်ႈႁၢင်ႈၵၢင်ၼၼ်ႉယဝ်ႉ ဝႃႈၸိူင်ႉၼင်ႇၼႆၶႃႈၼေႃႈ။ လႄႈတေႁူႉလႆႈငၢႆႈဝႃႈ ပေႃးပဵၼ်သိုၵ်းမၢၼ်ႈႁၢင်ႈၵၢင်ၼႆ ၶဝ်တေဢဝ်ဢႅပ်ႇၵေႃႇမႃးႁူမ်ႇဝႆႉၽၢႆႇၼိူဝ်မၼ်း ႁဵတ်းၸိူင်ႉၼင်ႇၼႆသေ ႁၢင်ႈၵၢင်ဝႆႉ ၸွမ်းလႅၼ်ႁႆႈလႅၼ်သူၼ်ၵူၼ်းမိူင်းၼႆၶႃႈဢေႃႈ။ ပေႃးမႃးတူၺ်းၼႆ ၼႂ်းတိူင်းၸႄႈၵႅင်းၼႆႉ ဢမ်ႇၵွမ်ႉၵႃးဝႃႈ ၵူၼ်းမိူင်းၵူၺ်း ဢၼ်ၵႆႉၵႂႃႇယဵပ်ႇၺႃးမၢၵ်ႇၽင်လိၼ်ၶႃႈၼေႃႈ။ တေႃႈၼင်ႇၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇ ဢၼ်ပိုတ်းယိုဝ်းၸဝ်ႈဢႃႇၼႃႇသိုၵ်းၼႆႉၵေႃႈ ယင်းယဵပ်ႇၺႃးမၢၵ်ႇႁႄ မၢတ်ႇၸဵပ်းလူႉတၢႆမိူၼ်ၵၼ်ၼႆၶႃႈဢေႃႈ။ ဢမ်ႇဝႃႈၵူၼ်းမိူင်းၵူၼ်းသိုၵ်းၵေႃႈ လႆႈႁူပ်ႉၽေးဢၼ်ၼႆႉၼင်ႇၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းၼႆၵေႃႈ ၸုမ်းမၼ်းမီးၼမ် ၸုမ်းၼိုင်ႈမႃးႁၢင်ႈၵၢင် ၸုမ်းၼိုင်ႈသမ်ႉမႃးၽႃႇၺႃး ႁဵတ်းၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ မၢင်ပွၵ်ႈ ၸုမ်းတူဝ်ၸဝ်ႈၵဝ်ႇႁၢင်ႈၵၢင်သေ ၶိုၼ်းၵႂႃႇၽႃႇၺႃး ဢၼ်တူဝ်ၸဝ်ႈၵဝ်ႇႁၢင်ႈၵၢင်ဝႆႉၵေႃႈ ယင်းမီးၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵူၺ်းၵႃႈ ဝႃႈၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးမႃးတႅၵ်ႈၼိူင်းၵၼ်တူၺ်းၼႆ ၵူၼ်းမိူင်းလႄႈတင်းၵူၼ်းသိုၵ်းၼႆႉ ၵဵဝ်ႇလူၺ်ႈလွင်ႈၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉသေ ၵူၼ်းမိူင်းၼႆႉ တၢင်းႁူႉမၼ်းတေလဵၵ်ႉဢေႇႁႅင်းၶႃႈၼေႃႈ ၶဝ်တေဢမ်ႇႁူႉ။ ပေႃးဝႃႈပဵၼ်ၵူၼ်းသိုၵ်းၼႆၼႆႉ ယွၼ်ႉဝႃႈပဵၼ်ဢၼ်ၶဝ်လႆႈယိပ်းလႆႈတိုဝ်းယူႇၵူႈဝၼ်းၼႆၼႆႉ ၶဝ်တေတိူဝ်းႁူႉလိူဝ်သေၵူၼ်းမိူင်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တုမ်ႉတိူဝ်ႉႁႅင်းတႄႉၵေႃႈ ပဵၼ်ၵူၼ်းမိူင်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် ယူႇၼီႇသႅပ်ႉ ပိုၼ်ၽၢဝ်ႇမႃးၼႆႉသေ ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်းတႄႉၵေႃႈ ဢမ်ႇဢွၵ်ႇမႃးလၢတ်ႈသင်ပဵၼ်တၢင်းၵၢၼ်ၼႆၶႃႈဢေႃႈ။ ၵူၺ်းၵႃႈ ၽူႈပၵ်းတႃပႂ်ႉတူၺ်းၵၢၼ်မိူင်းမိူင်းမၢၼ်ႈ ဢၼ်ပဵၼ်ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈ ၵေႃႉၼိုင်ႈတႄႉၵေႃႈလၢတ်ႈဝႃႈ တေႃႇ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ RFA ဝႃႈ ၼႂ်းလွင်ႈၵၢၼ်ၸႂ်ႉမၢၵ်ႇမႅင်းၾင်လိၼ်ၼႆႉ သိုၵ်းမၢၼ်ႈၼႆႉ မၼ်းမီးပၵ်းပိူင်မၢႆမီႈ ၶဝ်တေႁၢင်ႈၵၢင်ႁိမ်းၶွပ်ႇလႅၼ်လိၼ် တပ်ႉပၢင်သဝ်းၶဝ်ၵူၺ်း၊ ၶဝ်တေႁွင်ႉဝႃႈ မၢၵ်ႇမႅင်းၼႂ်းၶွပ်ႇၶဵတ်ႇ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ပၢင်တိုၵ်းမႃးၼႆၼႆႉ လွင်ႈႁၢင်ႈၵၢင်မၢၵ်ႇမႅင်းၼႆႉ မၼ်းတိုၼ်းတေမီး ၼႆၶႃႈဢေႃႈ။ ၵူၺ်းၵႃႈ မီးယူႇၼႆသေတႃႉၵေႃႈ သိုၵ်းမၢၼ်ႈၼႆႉ မၼ်းမီးၶွပ်ႇမီးပိူင် ဢမ်ႇလႃႈလီႁၢင်ႈၵၢင်ၵႂႃႇၵူႈတီႈၵူႈတၢင်း ၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ထုၵ်ႇလီလႆႈၼႄးၼႆႉ ပဵၼ်ၸုမ်း PDF ၵူၺ်း။ PDF ၶဝ်ၼႆႉ ၶဝ်ဢမ်ႇမီးၶွပ်ႇၶဵတ်ႇ ဢမ်ႇမီးပၵ်းမီးပိူင် ယဝ်ႉၵေႃႈ ဢမ်ႇမီးပိုၼ်ႉႁူႉ လွင်ႈမၢၵ်ႇမႅင်း ၶဝ်ၶႂ်ႈႁၢင်ႈၵၢင်တီႈလႂ်ၵေႃႈ ႁၢင်ႈလူင်းၵႂႃႇၸိူင်ႉၼၼ် ၼႆၶႃႈၼေႃႈ။ ဢၼ်လီလႆႈၼႄးၼႆႉ ပဵၼ် PDF ၵူၺ်း ဢမ်ႇၸႂ်ႈသိုၵ်းမၢၼ်ႈ ဝႃႈၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ယူႇတီႈၸုမ်းၽႂ်ၸုမ်းမၼ်း ဢွၵ်ႇမႃးလၢတ်ႈၼႆၼၼ်ႉၶႃႈၼႃႇၼေႃႈ။ လၢတ်ႈၸိူင်ႉႁိုဝ်ၵေႃႈယဝ်ႉ ဢၼ်တုမ်ႉတိူဝ်ႉႁႅင်းတႄႉၵေႃႈ ပဵၼ်ၵူၼ်းမိူင်း ၼႆၶႃႈဢေႃႈ။ ဢေႃႈၶႃႈ လႄႈ ပေႃးဝႃႈမႃးတူၺ်းၼႆ ဢၼ်ႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈဝႃႈ ပိုၼ်ႉတီႈဢၼ်မီးၵူၼ်းလႆႈႁူပ်ႉၽေးမၢၵ်ႇမႅင်းၾင်လိၼ် ၼမ်လိူဝ်သေပိူၼ်ႈၵေႃႈ ပဵၼ်တိူင်းၸႄႈၵႅင်းၼႆ ၸွင်ႇၸႂ်ႈၶႃႈႁိုဝ်။ ပေႃးမႃးတူၺ်းၶိုၼ်း ၼႂ်းတိူင်းၸႄႈၵႅင်းၼႆႉသမ်ႉ လိူဝ်သေၸၢဝ်းၶိူဝ်းမၢၼ်ႈ ပီႈၼွင်ႉမၢၼ်ႈယဝ်ႉၵေႃႈ တေမီးပႃး ပီႈၼွင်ႉတႆးလႅင် တႆးၼႂ်း လႄႈ တႆးၶမ်းတီး ၸိူဝ်းၼႆႉၵေႃႈ ယူႇသဝ်းၼမ် တီႈၼႂ်းတိူင်းၸႄႈၵႅင်းၼႆၶႃႈဢေႃႈ။ မိူၼ်ၼင်ႇတီႈပဵၼ်ပၢင်တိုၵ်းၵၼ်ႁႅင်း တိူင်းၸႄႈၵႅင်းတွၼ်ႈၼိူဝ် လႄႈ လႅၼ်ၶႅၼ်ႈမိူင်းၶျၢင်း ၸိူဝ်းၼႆႉၵေႃႈ ပဵၼ်တီႈယူႇသဝ်း ပီႈၼွင်ႉတႆးလွၼ်ႉလွၼ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၺႃးမၢၵ်ႇမႅင်းၾင်လိၼ် ၺႃးၽေးမၢၵ်ႇမႅင်းၾင်လိၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ ၵမ်ႈပႃႈၼမ်ၼႆၶႃႈ။ လႄႈ ပေႃးႁဝ်းၶႃႈမႃးတူၺ်းၶိုၼ်း ၼႂ်းမိူင်းတႆးပွတ်းႁွင်ႇၵေႃႈ ၼႂ်းႁၢင်ပီ 2023 ၼႆႉ ၸုမ်းသိုၵ်းဢူၺ်းလီသၢမ်ၸုမ်း ယိုဝ်းသိုၵ်းမၢၼ်ႈႁၢဝ်ႈႁႅင်း ၼႂ်း 14 ၸႄႈဝဵင်း ဝၢႆးလင်သဵင်ၵွင်ႈယဵၼ်ၵႂႃႇယဝ်ႉၼႆသေတႃႉၵေႃႈ ဢၼ်မၢတ်ႇၸဵပ်းလူႉတၢႆ ယွၼ်ႉမၢၵ်ႇမႅင်း လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၸိူဝ်းၼၼ်ႉသမ်ႉ ပဵၼ်ၵူၼ်းဝၢၼ်ႈၵူၼ်းသူၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႆႉငိၼ်းယူႇလၢႆတီႈလၢႆတၢင်း မိူၼ်ၸိူင်ႉၼင်ႇ တၢင်းမူႇၸေႊၼႆႉ ယိင်ႈၶႅၼ်းၵႆႉငိၼ်းၶႃႈၼေႃႈ။ ယဝ်ႉၵေႃႈ တၢင်းသီႇပေႃႉ ၵျွၵ်ႉမႄး လၢႆတီႈလၢႆတၢင်းၶႃႈဢေႃႈၼေႃႈ ၵႆႉငိၼ်းယူႇ တီႈၼႂ်းမိူင်းတႆးႁဝ်းၶႃႈဝႃႈ ၵူၼ်းဝၢၼ်ႈတီႈၼၼ်ႈတီႈၼႆႈ ၵႂႃႇယဵပ်ႇၺႃးမၢၵ်ႇႁႅဝ်ၵေႃႈ တၢႆထင်တီႈႁႃႉ ၶႃပုတ်းၶႅၼ်ပုတ်းႁႃႉ ဝႃႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ လႄႈ မိူဝ်ႈလိူၼ်တီႇသႅမ်ႇပႃႇ ၽွင်းႁၢင်ပီ 2023 ၼၼ်ႉၵေႃႈ ၵူဝ်ႇၸေႃႇၼု ၵူၼ်းမိူင်းဝဵင်းၼမ်ႉတူႈၵေႃႉၼိုင်ႈ ၵႂႃႇတႅပ်းမႆႉႁူဝ်ႉ တီႈၼွၵ်ႈဝၢၼ်ႈၼႆႁႅဝ်ၵေႃႈ ၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ် ထိုင်တီႈလႆႈတႅပ်းပႅတ်ႈၶႃၶွၼ်ၼိုင်ႈၼႆၶႃႈဢေႃႈ။ မၼ်းၸၢႆးၵႂႃႇယဵပ်ႇၺႃးမၢၵ်ႇၼႆႉ ပဵၼ်တီႈႁိမ်းတပ်ႉၵွင် ၶလယ 324 ၼမ်ႉတူႈၼႆၶႃႈ။ ပဵၼ်တီႈဢၼ်သိုၵ်းသွင်ၾၢႆႇ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈႁဝ်းၶႃႈတေၵႂႃႇၼႂ်းပိုၼ်ႉတီႈ ဢၼ်ယၢမ်ႈပဵၼ်ပၢင်တိုၵ်းၶႃႈၼေႃႈ၊ ဢၼ်ယၢမ်ႈသုၵ်ႉသၵ်ႉ ဢၼ်သိုၵ်းၶဝ်မႃးယူႇ မႃးထၢင်ႇမႃးသဝ်း ပေႃးၼႆၸိုင် လီလႆႈၾၢင်ႉၶႃႈဢေႃႈ။ ၵူဝ်မၢၵ်ႇၵွင်ႈမၢၵ်ႇဝႃႈၸိူဝ်းၼႆႉ ဢၼ်ၶဝ်ၽင်ဝႆႉ ဢမ်ႇတႅၵ်ႇ ဢမ်ႇတၼ်းလႆႈတႅၵ်ႇဝႃႈၸိူဝ်းၼႆႉ ၵူဝ်မၼ်းၵိုတ်းမၼ်းၶမ်ဝႆႉၼႆၶႃႈၼေႃႈ။ မိူင်းႁဝ်းၶႃႈသမ်ႉ ပေႃးဝႃႈပဵၼ်ပၢင်တိုၵ်းပဵၼ်ၵႂႃႇယဝ်ႉ တႃႇႁႂ်ႈမႃးၽဵဝ်ႈပၼ်ၶိုၼ်း ဢၼ်ၶဝ်ႁၢင်ႈၵၢင်ဝႆႉၸိူဝ်းၼၼ်ႉၼႆ မၼ်းဢမ်ႇလႃႈလီမီးၶႃႈၼေႃႈ။ မၢင်ၸုမ်းၶဝ်ၵေႃႈတေလၢတ်ႈဝႃႈ ၽဵဝ်ႈပၼ်ၶိုၼ်းယဝ်ႉၼႆႁႄတႃႉၵေႃႈ မၼ်းၵေႃႈယင်းတိုၵ်ႉမီးယူႇၼႆၼၼ်ႉၶႃႈဢေႃႈ။ ၵမ်ႈၼမ်တႄႉ ဢမ်ႇၽဵဝ်ႈၶိုၼ်းၶႃႈၼေႃႈ။ ပေႃးဝႃႈၶဝ်တိုၵ်းၵၼ်မၢင်ၵၼ်ယဝ်ႉၼႆၵေႃႈ ၶိုၼ်းထွႆလင်ၵႂႃႇၼႆၵေႃႈ ၵႂႃႇၶိုၼ်းပႅတ်ႈ ႁဵတ်းၸိူင်ႉၼၼ်သေ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်ၵိုတ်းဢၼ်ၶမ်ဝႆႉၼၼ်ႉသမ်ႉ ပွႆႇပႅတ်ႈၸိူင်ႉၼၼ် ၵူၼ်းမိူင်းဢမ်ႇႁူႉသမ်ႉ ၵႂႃႇယဵပ်ႇၺႃးၸိူင်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူဝ်ႇၸေႃႇၼုတႄႉၵေႃႈ လၢတ်ႈဝႃႈ ပဵၼ်ႁိမ်းဝၢၼ်ႈၵူၺ်းလႄႈ လီမႆႈၸႂ် ၵူဝ်မီးထႅင်ႈလၢႆလၢႆလုၵ်ႈ မၢၵ်ႇဢၼ်ပႆႇတႅၵ်ႇၼၼ်ႉ ၵူဝ်မၼ်းတိုၵ်ႉၵိုတ်းထႅင်ႈလၢႆလၢႆဢၼ် ယဝ်ႉၵေႃႈ ၵူဝ်ၵူၼ်းတၢင်ႇၵေႃႉ ၸိူဝ်းဢၼ်ဢမ်ႇႁူႉၼၼ်ႉ ၵႂႃႇယဵပ်ႇၺႃးမိူၼ်မၼ်းၸၢႆး ၵူဝ်လႆႈတႅပ်းပႅတ်ႈၶႃၶွၼ်ၼိုင်ႈၼႆၶႃႈၼေႃႈ။ ပေႃးဝႃႈတၢႆၵေႃႈတၢႆ ဢမ်ႇတၢႆၵေႃႈ တႅပ်းပႅတ်ႈၶႃ တႅပ်းပႅတ်ႈၶႅၼ် ဝႃႈၸိူင်ႉၼၼ်ၼႆႉ မၼ်းတေႁဵတ်းႁႂ်ႈယဵၼ်းပဵၼ်ၵူၼ်းတုၵ်ႉၶိတႃႉၵႂႃႇၶႃႈၼေႃႈ။ လႄႈ ပေႃးပဵၼ်တုၵ်ႉၶိတႃႉၼႆ ၶႂ်ႈႁဵတ်းၵၢၼ်သင်ၵေႃႈ ဢမ်ႇၸၢင်ႈႁဵတ်းလႆႈ လေႃးလေႃးလႅဝ်းလႅဝ်း ဢမ်ႇၶိုတ်းၸႂ် ဢမ်ႇၸၢင်ႈႁဵတ်းၸွမ်းၼင်ႇၵၢင်ၸႂ်ႁဝ်းၶႃႈၶႂ်ႈပဵၼ်။ လိူဝ်သေတူဝ်ၸဝ်ႈၵဝ်ႇ လႆႈတုၵ်ႉၶၶၢၼ်ၸႂ်ယဝ်ႉ ၵူၼ်းၼႂ်းၼႃႈႁိူၼ်း မိူၼ်ၼင်ႇ ပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေး ၸိူဝ်းၼႆႉၵေႃႈ တုၵ်ႉၶၸွမ်း ဢမ်ႇပဵၼ်ႁဵတ်းၵၢၼ်ႁဵတ်းငၢၼ်း ၵုမ်ႇလႆႈလုမ်းလႃးတူၺ်းထိုင်ယူႇၵူၺ်းၶႃႈၼေႃႈ။ ဢၼ်ၼႆႉၼႆႉ မၼ်းႁဵတ်းႁႂ်ႈတုမ်ႉတိူဝ်ႉတႄႉတႄႉဝႃႈဝႃႈၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူၼ်ၸိူင်ႉၼင်ႇတုမ်ႉတိူဝ်ႉ ထီႉၼိုင်ႈၵေႃႈ တုမ်ႉတိူဝ်ႉပၢႆးတူဝ်ၶႃႈၼေႃႈ။ ပဵၼ်ၵူၼ်းတုၵ်ႉၶိတႃႉၵႂႃႇယဝ်ႉ ဢမ်ႇၸၢင်ႈႁဵတ်းသင်။ ၼႆၶႃႈၼေႃႈ။ ပဵၼ်တၢင်းယၢပ်ႇယဵၼ်းလူင်ဢၼ်ၼိုင်ႈ တေလုၵ်ႉတေၼင်ႈ တေၵႂႃႇတေပႆၵူၺ်း ပေႃးယၢပ်ႇယဵၼ်းယဝ်ႉ။ ထႅင်ႈဢၼ်ၼိုင်ႈသမ်ႉ ဢၼ်လမ်ႇလွင်ႈႁႅင်းၵေႃႈ တုမ်ႉတိူဝ်ႉပၢႆးၸႂ် ၼႆၶႃႈဢေႃႈ။ ပေႃးဝႃႈဢမ်ႇၸႂ်ႈၵူၼ်းဢၼ်ၼမ်ႉၸႂ်ၵႅၼ်ႇၶႅင်ႁႅင်းႁႅင်းၼႆႉ သင်ဝႃႈ တူဝ်ၸဝ်ႈၵဝ်ႇယဵၼ်းပဵၼ်ၵူၼ်းတုၵ်ႉၶိတႃႉယဝ်ႉၼႆၼႆႉ မၼ်းတေဢမ်ႇၶႂ်ႈသိုပ်ႇယူႇၼႂ်းမိူင်းၵူၼ်းၶႃႈၼေႃႈ။ ၶႂ်ႈၶႃႈတူဝ်တၢႆႁႃႉ တေထၢတ်ႈၸႂ်တူၵ်းႁႅဝ်ၵေႃႈ တေဝႃႈႁိုဝ် ဢမ်ႇၶႂ်ႈယူႇၼၼ်ႉၶႃႈၼႃႇၼေႃႈ။ ပေႃးၵူၼ်းၸႂ်ၵႅၼ်ႇၶႅင်ၼႆတႄႉၵေႃႈ တင်းတေယိူၼ်ႉၸႂ်ႁႂ်ႈယူႇၵႂႃႇ မေႃဝႆႉဝၢင်းၸႂ်ႁႂ်ႈယူႇၵႂႃႇၼႆၵေႃႈ ဝႆႉၵမ်းၼိုင်ႈၶႃႈၼေႃႈ။ ၸိူင်ႉႁိုဝ်ၵေႃႈလီ ၼမ်လႄႈဢေႇတႄႉ မၼ်းတိုၼ်းတုမ်ႉတိူဝ်ႉပၢႆးၸႂ် ႁၢဝ်ႈႁၢဝ်ႈႁႅင်းႁႅင်းယဝ်ႉၼႆၶႃႈဢေႃႈ။ လႄႈ ၸုမ်းပၼ်တၢင်းႁူႉ ၵဵဝ်ႇၵပ်းလွင်ႈမၢၵ်ႇမႅင်းၵေႃႈ ယင်းတူၵ်းလၢတ်ႈဝႃႈ တပ်ႉသိုၵ်းမၢၼ်ႈလႄႈ ၸုမ်းသၢၼ်ၶတ်း တင်းသွင်ၸုမ်းၼႆႉ ပဵၼ်ပၢင်တိုၵ်းၵၼ်တီႈလႂ်ၵေႃႈယဝ်ႉ ၶဝ်တိုၼ်းၸႂ်ႉမၢၵ်ႇမႅင်းၾင်လိၼ်တေႃႇၵၼ်ႁၢဝ်ႈႁႅင်း လႄႈ ဢမ်ႇဝူၼ်ႉသွၼ်ႇပႃးတႃႇၵူၼ်းမိူင်းသေဢိတ်း။ ၵူၼ်းမိူင်းသမ်ႉ တၢင်းႁူႉလွင်ႈမၢၵ်ႇမႅင်းၼႆႉ မၼ်းတိုၵ်ႉလဵၵ်ႉဢေႇႁႅင်းၼႃႇလႄႈ ဢၼ်လႆႈမၢတ်ႇၸဵပ်းလူႉတၢႆ ယွၼ်ႉမၢၵ်ႇမႅင်းၵေႃႈ ၸွင်ႇဝႃႈလႆႈၼမ်မႃးၼႆၶႃႈၼေႃႈ။ ဝၢႆးလင်ၼႆႉ လွင်ႈပၼ်တၢင်းႁူႉမၢၵ်ႇမႅင်း ဢိၵ်ႇပႃး မၢၵ်ႇၵွင်ႈၸိုၼ်းယၢမ်းၸိူဝ်းၼႆႉၵေႃႈ ၵပ်းပၼ်ၼမ်ဢွၼ်ၵၼ်ႁဵတ်းမႃး တီႈၼိူဝ်ဢွၼ်ႊလၢႆႊၵူၺ်းၼႆၶႃႈ။ ဢၼ်ႁဵတ်းလွင်ႈပၼ်တၢင်းႁူႉ ၵဵဝ်ႇၵပ်းၼိူဝ်ဢွၼ်ႊလၢႆႊၼႆႉ မၼ်းဢမ်ႇတူဝ်ႈထိုင်လႆႈ ၵူႈဝၢၼ်ႈ ၵူႈၸွၵ်း ၵူႈယွမ်ႇ ၵူႈၸဵင်ႇၶႃႈၼေႃႈ။ လႄႈ မၼ်းဢမ်ႇတိူဝ်ႉယမ်ပဵင်းၼင်ႇ ဢၼ်လူင်းပိုၼ်ႉတီႈသေယဝ်ႉၵေႃႈ ၵႂႃႇပၼ်တၢင်းႁူႉၵမ်းသိုဝ်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽေးဢၼ်ၵူၼ်းမိူင်းလႆႈႁူပ်ႉၼႆႉၵေႃႈ ၸွင်ႇဝႃႈ ၼမ်ၶိုၼ်ႈမႃးယူႇ ၵူႈပီၵူႈပီၼႆၶႃႈ။ မၢင်တီႈၼႆႉ ဢမ်ႇဝႃႈလုၵ်ႈဢွၼ်ႇၵူၺ်း တေႃႈၼင်ႇၵူၼ်းလူင် ယင်းၵႂႃႇဢဝ်မၢၵ်ႇၸိူဝ်းၼႆႉသေ မႃးလဵၼ်ႈ မႃးၶွၵ်ႉၶွၵ်ႉၶေႇၶေႇတူၺ်း မႃးဢဝ်မႃးတူၺ်းၼၼ်ႉၶႃႈၼႃႇၼေႃႈ လႄႈ တႅၵ်ႇတိူဝ်ႉသႂ်ႇၵေႃႈမီး ယွၼ်ႉပိူဝ်ႈဝႃႈ ဢမ်ႇႁူႉဝႃႈ မၢၵ်ႇမႅင်း မၢၵ်ႇၵွင်ႈၸိုၼ်းယၢမ်းၼၼ်ႉ မၼ်းမီးၽေးၶဵၼ် လီၵူဝ်လီၵၢၵ်ႇ မွၵ်ႈၶႃႈႁိုဝ်ၶႃႈၼေႃႈ။ မၢင်ၸိူဝ်းၵေႃႈ လူၺ်ႈဢမ်ႇႁူႉသေ ၵႂႃႇဢဝ်မႃးၵေႃႈပဵၼ်လႆႈ။ မၢင်ၸိူဝ်းႁူႉယူႇသေတႃႉၵေႃႈ ၵူၼ်းႁဝ်းၶႃႈၼႆႉသမ်ႉ တေဝႆႉမဝ်မၢင်ၵေႃႈပႃးၼၼ်ႉၶႃႈၼႃႇၼေႃႈ ၸိူင်ႉၼႆသေ ပဵၼ်ၵႂႃႇၵေႃႈမီးၼႆၶႃႈဢေႃႈ။ ပေႃးမႃးတူၺ်းၶိုၼ်းၼႆ ဢၼ်တုမ်ႉတိူဝ်ႉ ယွၼ်ႉၽေးမၢၵ်ႇမႅင်းၾင်လိၼ်ၼႆႉ ၼွၵ်ႈလိူဝ် တိူင်းၸႄႈၵႅင်းလႄႈ မိူင်းတႆးယဝ်ႉ မိူၼ်ၸိူင်ႉၼင်ႇ မိူင်းယၢင်းလႅင် မိူင်းၶျၢင်း မိူင်းၶၢင် တိူင်းတႃႈၵုင်ႈ ၸိူဝ်းၼႆႉၵေႃႈ မီးၼမ်မိူၼ်ၵၼ်ၼႆၶႃႈဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇတီႈၼႂ်း ႁဝ်းၶႃႈတေလႆႈႁၼ်ဝႃႈ ၶႂ်ႈဝႃႈၵူႈပတ်းပိုၼ်ႉဢေႃႈၶႃႈၼေႃႈ ၼွၵ်ႈလိူဝ်သေ တိူင်းၼေႇပျီႇတေႃႇ ဢၼ်မီးတပ်ႉသိုၵ်းမၢၼ်ႈၶဝ်ပၵ်းသဝ်းၼၼ်ႉ မႃးမိူင်းမၢၼ်ႈပတ်းပိုၼ်ႉ ၵူႈၸႄႈမိူင်းၵူႈတိူင်းၼႆႉ မီးလွင်ႈမၢတ်ႇၸဵပ်းလူႉတၢႆ ယွၼ်ႉမၢၵ်ႇမႅင်းၾင်လိၼ် လႄႈ မၢၵ်ႇမိုဝ်းၸိုၼ်းယၢမ်း ယွၼ်ႉပၢင်တိုၵ်းၼႆႉမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ မိူင်းမၢၼ်ႈၼႆႉ ၶဝ်ႈပႃးၼႂ်းမိူင်းဢၼ်ထူပ်းၽေးမၢၵ်ႇမႅင်း ႁၢႆႉႁႅင်းမိူင်းၼိုင်ႈ တီႈၼႂ်းလုမ်ႈၾႃႉ ၼႂ်းလိၵ်ႈပိုၼ်ၽၢဝ်ႇ ယူႇၼီႇသႅပ်ႉၼၼ်ႉ ၸီႉၸမ်ႈလၢတ်ႈဝႆႉပႃးၼင်ႇၼႆ ၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇတင်းမူတ်းၼႆႉ ဢွၼ်ၵၼ်ၸႂ်ႉမၢၵ်ႇမႅင်းၾင်လိၼ် လူၺ်ႈဢမ်ႇဝူၼ်ႉၼႃႈဝူၼ်ႉလင် ဢမ်ႇဝူၼ်ႉတေႃႇၵူၼ်းမိူင်းၼႆၶႃႈ။ ၸုမ်းၸႂ်ႉမၢၵ်ႇမႅင်းၾင်လိၼ်ၼႆႉၵေႃႈ ပဵၼ်ၸုမ်းဢၼ်ပူၼ်ႉပႅၼ်ပၵ်းပိူင် လွင်ႈဢီးလူၸွႆႈထႅမ်ၵူၼ်းတေႃႇၵူၼ်း ၵူႈၸိုင်ႈမိူင်း လႄႈ ပဵၼ်ဢၼ်လီသႄႉသွမ်းသၢၼ်ၶတ်းတႄႉတႄႉဝႃႈဝႃႈ ဢၼ်ၼႆႉ လိၵ်ႈပိုၼ်ၽၢဝ်ႇၼၼ်ႉၵေႃႈ ထတ်းသၢင်ဝႆႉပႃးၼင်ႇၼႆ ၼႆၶႃႈဢေႃႈ။ ၵွပ်ႈၼႆလႄႈ ယင်းတိုၵ်းသူၼ်းၸီႉၸမ်ႈဝႃႈ ၸုမ်းၵဵဝ်ႇၶွင်ႈပၢင်တိုၵ်း ၵူႈမူႇၵူႈၸုမ်း ၸုမ်းယိပ်းၵွင်ႈၵၢင်ႇ ၵူႈမူႇၵူႈၸုမ်းၼႆႉ လီလႆႈၵိုတ်းလွင်ႈၸႂ်ႉမၢၵ်ႇမႅင်းၾင်လိၼ် ထုၵ်ႇလီသႂ်ႇၸႂ်ၸွႆႈၽဵဝ်ႈပၼ်မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉ ၽွင်းပၢင်တိုၵ်းသေဢမ်ႇတႅၵ်ႇ ဢၼ်တေၸၢင်ႈပဵၼ်ၽေးတေႃႇလုၵ်ႈဢွၼ်ႇလႄႈၵူၼ်းမိူင်းၸိူဝ်းၼၼ်ႉ ႁႂ်ႈဢွၼ်ၵၼ်သႂ်ႇၸႂ်သႂ်ႇၶေႃးၼိူဝ်လွင်ႈၼႆႉသေ ၸွႆႈၵၼ်ၽဵဝ်ႈသိမ်းပၼ်ၶိုၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈပဵၼ်ၵဵဝ်ႇလူၺ်ႈၶေႃႈပိုၼ်ၽၢဝ်ႇ ယူႇၼီႇသႅပ်ႉ ၼႆၶႃႈၼေႃႈ လႆႈၵဵပ်းဝႆႉဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပၢင်တိုၵ်းပဵၼ်တူဝ်ႈမိူင်း လႄႈ ၽေးမၢၵ်ႇမႅင်းၾင်လိၼ် မၢၵ်ႇၵွင်ႈၸိုၼ်းယၢမ်းၸိူဝ်းၼႆႉ တုမ်ႉတိူဝ်ႉၵူၼ်းမိူင်း ၼမ်ၶိုၼ်ႈမႃးၵူႈပီၵူႈပီ ပဵၼ်လၢႆလၢႆပုၼ်ႈၼႆၶႃႈဢေႃႈ။ ဢၼ်ၼမ်တီႈသုတ်းၵေႃႈပဵၼ်တိူင်းၸႄႈၵႅင်း တီႈသွင်ၵေႃႈပဵၼ်မိူင်းတႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ထွမ်ႇငိၼ်းယဝ်ႉ ပဵၼ်ၸိူင်ႉႁိုဝ်ၵေႃႈ တုင်းတၵ်ႉမႃးလႆႈပႃး တႅမ်ႈၶွမ်းမႅၼ်ႉဝႆႉလႆႈၼႆၶႃႈဢေႃႈ။ ၽွၼ်းယွၼ်ႈၽွၼ်းၸႃႉမၢၵ်ႇမႅင်း သမ်ႉပဵၼ်ၸိူင်ႉႁိုဝ်။ ပေႃးၺႃးမၢၵ်ႇမႅင်းတႅၵ်ႇသႂ်ႇၸိုင် တေတိူဝ်ႉသႂ်ႇတူဝ်ၶိင်း တေတိူဝ်ႉပႃးပၢႆးၸႂ် ဝၢႆးၼၼ်ႉ တေတိူဝ်ႉပႃးထိုင်ပၢႆးမၢၵ်ႈမီး ပၢႆးပိူင်ၵူၼ်းမႃးၸွမ်း။ တိူဝ်ႉတူဝ်ဢၼ်ဝႃႈၼႆႉ တေႁဵတ်းႁႂ်ႈလႆႈလူႉသုမ်းၶိူင်ႈဢၢင်ႇၵႃႇတူဝ်ၶိင်းသေဢၼ်ဢၼ် ဢမ်ႇၼၼ်ၵေႃႈ ၸၢင်ႈထိုင်တၢႆလူးၵွၼ်ႇၶႃႈဢေႃႈ။ တုမ်ႉတိူဝ်ႉပၢႆးၸႂ်ဢၼ်ဝႃႈၼၼ်ႉသမ်ႉ မေႃတူၵ်းၸႂ်ႁႅင်း မေႃမႆႈဢူၵ်းမႆႈၸႂ်ႁႅင်း မိူၼ်ဝႃႈဢမ်ႇမီးလွင်ႈႁူမ်ႇလူမ်ႈၼႆယူႇတႃႇသေႇ ဢမ်ႇၼၼ် မိူၼ်ဝႃႈမီးတၢင်းၽိတ်းယူႇတႃႇသေႇ ဢမ်ႇၼၼ်ၵေႃႈ မိူၼ်ဢမ်ႇပႄႉလႆႈၼႃႈတီႈပုၼ်ႈၽွၼ်း မိူၼ်ၵူၼ်းၵၢၼ်ႉသုမ်းယူႇတႃႇသေႇ။ မိူၼ်ႁႅင်းၸႂ်တူၵ်းယူႇတႃႇသေႇၼၼ်ႉၶႃႈဢေႃႈ။ ဢၼ်ၼႃႇလိူဝ်ၼၼ်ႉသမ်ႉ တေၶီၶီငဝ်ငဝ် တုမ်ႉတိူဝ်ႉပၢႆးၸႂ်ၶၢဝ်းႁိုင်ၶႃႈဢေႃႈ။ တုမ်ႉတိူဝ်ႉလွင်ႈယူႇၵိၼ် ပၢႆးမၢၵ်ႈမီး ပၢႆးပိူင်ၵူၼ်း ဢၼ်ဝႃႈၼၼ်ႉသမ်ႉ လူႉသုမ်းတီႈလိၼ်ၽုၵ်ႇသွမ်ႈသေ ယၢပ်ႇၽိုတ်ႇလွင်ႈႁႃၵိၼ်လဵင်ႉတွင်ႉ၊ လူႉသုမ်းတူဝ်သတ်း ဝူဝ်းၵႂၢႆး ဢၼ်လဵင်ႉလူဝႆႉၵိုၵ်းသူၼ်ၵိုၵ်းႁိူၼ်းသေ တုမ်ႉတိူဝ်ႉငိုၼ်းၶဝ်ႈၼႃႈႁိူၼ်းၵူၺ်းဢမ်ႇၵႃး တေတုမ်ႉတိူဝ်ႉပႃးၵၢၼ်လဵင်ႉလူၼႃႈႁိူၼ်းတႃယေး ပႃးၵၼ်ယၢပ်ႇၽိုတ်ႇမူတ်းၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးဢုပ်ႇလၢတ်ႈၼႄၵၼ်ၵႂႃႇ ၵဵဝ်ႇလူၺ်ႈလွင်ႈ ၽေးၶဵၼ်မၢၵ်ႇမႅင်းၾင်လိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူၼ်ၼင်ႇဝႃႈ တၢင်းႁူႉၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ မၼ်းတိုၵ်ႉႁႅင်းဢေႇ တႄႉတႄႉဝႃႈဝႃႈၶႃႈၼေႃႈ။ မၢင်ၸိူဝ်းၵေႃႈ လူၺ်ႈဢမ်ႇႁူႉႁႄ ၵႂႃႇဢဝ်မႃးလဵၼ်ႈၵေႃႈပဵၼ်လႆႈ၊ မၢင်ၸိူဝ်းၵေႃႈ လူၺ်ႈဝႆႉမဝ်မၢင် မၼ်းပဵၼ်သင်ဢဝ်ယူႇ ၶႄႇမၼ်း ဢမ်ႇမီးၽေးသင်ဢဝ်ယူႇၼႆ ၶႂ်ႈႁူႉၶႂ်ႈႁၼ်ၼႆ မႃးၶွၵ်ႈမႃးၶႄႇတူၺ်းၵေႃႈပဵၼ်လႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဝႆႉမဝ်မၢင်သေၵမ်း။ ယဝ်ႉၵေႃႈ သင်ပဵၼ်ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်ယူႇသဝ်း ၼႂ်းပိုၼ်ႉတီႈပၢင်တိုၵ်း ၸွမ်းဝၢၼ်ႈၸွမ်းသူၼ်ႁဝ်းၶႃႈၼၼ်ႉ ပေႃးဝႃႈမီးၸုမ်းသိုၵ်းၶဝ် ယၢမ်ႈမႃးယူႇမႃးသဝ်း ယၢမ်ႈပဵၼ်ပၢင်တိုၵ်းၵၼ်ၼႆ သင်ဝႃႈဝၢႆးပၢင်တိုၵ်းယဝ်ႉ ႁဝ်းၶႃႈတေၵႂႃႇႁႆႈၵႂႃႇသူၼ်ၼႆ လီလႆႈၾၢင်ႉၶႃႈဢေႃႈၼေႃႈ။ ႁဝ်းၶႃႈ ယွၼ်ႉဝႃႈႁဝ်းၶႃႈဢမ်ႇႁူႉဝႃႈ မၢၵ်ႇၼၼ်ႉမၼ်းတေမီးဝႆႉတီႈလႂ်ၸိူဝ်းလႂ်လၢႆလၢႆၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လီလႆႈၾၢင်ႉသေၵႂႃႇ ပေႃးတေၵႂႃႇတူၺ်းသူၼ်တူၺ်းႁိူၵ်ႈ တူၺ်းႁႆႈတူၺ်းၼႃး ၵႂႃႇၼႂ်းထိူၼ်ႇဝႃႈၸိူဝ်းၼႆႉၶႃႈၼေႃႈ လီလႆႈၾၢင်ႉတႄႉတႄႉဝႃႈဝႃႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ပေႃးမၢင်တီႈ ၸုမ်းယိပ်းၵွင်ႈၵၢင်ႇပိူၼ်ႈၵေႃႈ တေလၢတ်ႈဝႃႈ ယႃႇပေၵႂႃႇတၢင်းၼၼ်ႉတၢင်းၼႆႉၼႆၵေႃႈ ႁဝ်းၶႃႈၵေႃႈ ယႃႇပေၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇလွင်ႈလွတ်ႈၽေးတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပေႃးမီးလုၵ်ႈမီးလၢင်းၼႆၵေႃႈ သင်ဝႃႈၶဝ်လဵၼ်ႈတၢင်းလဵၼ်ႈ ၵႂႃႇၵဵပ်းဢဝ်မဵဝ်းၼၼ်ႉမဵဝ်းၼႆႉမႃးလဵၼ်ႈၼႆၵေႃႈ ၸိူဝ်းပဵၼ်ပေႃႈမႄႈၼၼ်ႉ ႁႂ်ႈဢွၼ်ၵၼ်မေႃတူၺ်းၸွမ်း ဝႃႈမၼ်းပဵၼ်ဢီႈသင်ၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈ ၵႆၽေးႁႂ်ႈဝႄႈၽေး မိူၼ်ၼင်ႇပိူၼ်ႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ပေႃးၼၼ် တွၼ်ႈတႃႇဝၼ်းမိူဝ်ႈၼႆႉ ယိင်းႁွမ်တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းမႂ်ႇမႂ်ႇၼႆၶႃႈဢေႃႈ။ ပီမႂ်ႇၵေႃႈ ႁႂ်ႈတူဝ်မႂ်ႇၸႂ်မႂ်ႇၸွမ်း ပီမႂ်ႇသၢင်းၵျၢၼ်ႇ ၶၢဝ်းပွႆးသွၼ်းၼမ်ႉၼႆၶႃႈၼေႃႈ။ လွင်ႈဢမ်ႇလီတင်းလူင်ၵေႃႈ ယုမ်ႇယမ်ဝႃႈ တေဢဝ်ၼမ်ႉသၢင်းၵျၢၼ်ႇ သုၵ်ႈလၢင်ႉၵႂႃႇပႅတ်ႈမူတ်းယဝ်ႉၼႆၶႃႈဢေႃႈ။ ၼႂ်းပီမႂ်ႇၼႆႉ ၸဵမ်ဢဝ်လွင်ႈႁဵတ်းလွင်ႈသၢင်ႈ လွင်ႈလၢတ်ႈလွင်ႈၸႃ ပၢႆးဝူၼ်ႉႁဝ်းၶႃႈၼႆႉ ႁႂ်ႈပိၼ်ႇလႅၵ်ႈလၢႆႈ ပဵၼ်ဢၼ်မႂ်ႇလႄႈ ၶိုၼ်ႈယႂ်ႇတိူဝ်းတွၼ်းၵႂႃႇမိူဝ်းၼႃႈ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။